သုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 3 ပီ 2025 ႁူဝ်ၶမ်ႈ 5 မူင်း ၶၢဝ်ႇၶိုတ်းတၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 11 လိူၼ်ထူၼ်ႈ 3 ပီ 2025 ၼႆႉ မႅၼ်ႈၺႃး ဝၼ်းၶွပ်ႈၶူပ်ႇ 36 ပီ ဢၼ်ၸုမ်း MNDAA တင်ႈၸုမ်းမႃးလႆႈ 36 ပီ ၼႆၶႃႈ။ မိူဝ်ႈၼႆႉ ၶဝ်ဢွၵ်ႇၶၢဝ်ႇမႃးၶႃႈၼႃႇ။ ၼႂ်းဝၼ်းတဵမ် 36 ပီၶဝ် ဝၼ်းမိူဝ်ႈၼႆႉ ၸုမ်း AA လႄႈ ၸုမ်း TNLA ဢၼ်ပဵၼ်ၸုမ်းဢူၺ်းလီၶဝ် လႆႈသူင်ႇလိၵ်ႈယိုၼ်ႈၸူး လႆႈသူင်ႇလိၵ်ႈႁူမ်ၸူမ်း ဢဝ်ၵုင်ႇမုၼ်ၸွမ်း ၸုမ်းၵူဝ်းၵၢင်ႉၼၼ်ႉၼေႃႈ။ ၼႂ်းလိၵ်ႈၼၼ်ႉၵေႃႈ တႅမ်ႈဝႆႉပႃးဝႃႈ မူႇၸုမ်းႁဝ်းသၢမ်ၸုမ်း ၸုမ်းႁဝ်းဢူၺ်းလီပီႈၼွင်ႉသၢမ်ၸုမ်းၼႆႉ ထုၵ်ႇလီႁဵတ်းႁႂ်ႈပဵၼ် တူဝ်ယၢင်ႇလီ တွၼ်ႈတႃႇၸုမ်းတၢင်ႇဢၼ် ယဝ်ႉၵေႃႈ ထုၵ်ႇလီထိင်းသိမ်းပႃး လွင်ႈငမ်းယဵၼ် ဢၼ်ႁဝ်းပီႈၼွင်ႉ မီးတေႃႇၵၼ်မႃးၼၼ်ႉ ယႃႇႁႂ်ႈမၼ်းလူႉမၼ်းလႅဝ်ၵႂႃႇၼႆ ၼႂ်းလိၵ်ႈၼၼ်ႉ တႅမ်ႈဝႆႉပႃး တႅမ်ႈပႃးဝႆႉၸိူင်ႉၼႆၶႃႈၼႃႇ ၼႂ်းတဝုၼ်ႇလွၼ်ႇၼၼ်ႉၼႃႇ။ ယဝ်ႉၵေႃႈ လွင်ႈၽွမ်ႉႁူမ်ႈၵၼ် ႁူမ်ႈႁႅင်းၵၼ် လွင်ႈငမ်းယဵၼ်ၸိူဝ်းၼႆႉ ယႃႇပေႁႂ်ႈလူႉႁႂ်ႈလႅဝ် ႁႂ်ႈသိုပ်ႇထိင်းသိမ်းၵႂႃႇၼႆၶႃႈၼႃႇ။ ၸုမ်း AA တင်း TNLA တႅမ်ႈပႃးၼႂ်းလိၵ်ႈဢၼ်ယိုၼ်ႈၸူးပၼ်ၸုမ်း MNDAA ဢၼ်ၶွပ်ႈၶူပ်ႇဝၼ်းမိူဝ်ႈၼႆႉ 36 ပီၼၼ်ႉၶႃႈၼႃႇ။ ယဝ်ႉၵႂႃႇဢဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ တီႈတူဝ်းၵဵတ်ႉၶႃႈဝႃႈ တူဝ်းၵဵတ်ႉ တၢင်းဢွၵ်ႇ တၢင်းၶဝ်ႈဢွၵ်ႇ ဝဵင်းလႅင် ဝဵင်းလွႆလႅမ် ၸိုင်ႈတႆးပွတ်းၸၢၼ်း ယူႇတီႈပလိၵ်ႈမၢၼ်ႈ ၽၢႆႇၽဵဝ်ႈမူၺ်ႉယႃႈမဝ်းၵမ် တႂ်ႈသိုၵ်းမၢၼ်ႈၵုမ်းၵမ်ဝႆႉၼၼ်ႉ ၵူတ်ႇထတ်းၸႅတ်ႈထၢမ်ၵူၼ်းၵႂႃႇမႃးႁၢဝ်ႈႁႅင်း သင်ဢမ်ႇပႃးမၢႆၾၢင် ၸိုင်ၺႃးတီႉၺွပ်းၵုမ်းတူဝ်ဝႆႉၼႆၶႃႈ။ တီႈတူဝ်းၵဵတ်ႉလွႆလႅမ်ၶႃႈၼႃႇ ၽၢႆႇပလိၵ်ႈမၢၼ်ႈ ၸုမ်းၽဵဝ်ႈမူၺ်ႉယႃႈမဝ်းၵမ် ၶဝ်ၸႅတ်ႈႁႅင်းၼႆၶႃႈ။ မိူၼ်တင်းၼႆႉၵေႃႈ ၶဝ်ယၢမ်ႈၸႅတ်ႈၺႃး ၸုမ်းၶႄႇဢၼ်ႁဵတ်းၵၢၼ်ၸႃးၽႅၼ်ႉၼႆၶႃႈ။ ဝၢႆးလင်ၼၼ်ႉမႃးၵေႃႈ ၸႅတ်ႈႁၢဝ်ႈႁႅင်းႁႅင်းၼႆၶႃႈ။ ၵႃးၼႆႉ မီးလၢႆႇသိၼ်ႇၵေႃႈလီ ဢမ်ႇမီးၵေႃႈလီ မီးဝႂ်ၶပ်းလူတ်ႉၵေႃႈလီ ဢမ်ႇမီးၵေႃႈလီ ၸႂ်ႉလူင်းၼႆၶႃႈ။ ၸႂ်ႉလူင်းလူတ်ႉႁႂ်ႈၵေႃႈ ႁွင်ႉၵႂႃႇၼႂ်း တီႈဢၼ်ၼၼ်ႉ တီႈသဝ်းၶဝ်ႁႂ်ႈၵေႃႈ ၵႂႃႇၸႅတ်ႈတႄႉတႄႉဝႃႈဝႃႈၼႆၶႃႈၼႃႇ။ ပဵၼ်ၸူဝ်ႈမူင်းၼႆၶႃႈ။ ထၢမ်မီးမၢႆၾၢင် ပေႃးဢမ်ႇမီးမၢႆၾၢင်ၸပ်းတူဝ် ၸိူဝ်းၼႆႉၵေႃႈ ၺွပ်းဝႆႉၼႆၶႃႈ။ ဢၼ်ၼႆႉၵေႃႈ ယွၼ်းပွင်ႇလႅင်းထိုင်ပီႈၼွင်ႉၶဝ် ၶႅၼ်းတေႃႈ ၾၢင်ႉၵႂႃႇမႃးၵၼ်သေၵမ်းၶႃႈ။ ၵႂႃႇႁႅင်းႁူဝ်ၼိုင်ႈၶႃႈၼေႃႈ။ တီႈမိူင်းထႆး တီႈၵၢၼ်ႇၸၼပူႇရီႇ ၺွပ်းလႆႈ သတႃးလိင်ႉ ၶႃႈၼႃႇ။ သတႃးလိင်ႉ မိူဝ်ႈၼႂ်းၵၢင်ၼႂ် 10 မူင်းၼႆႉၶႃႈၼႃႇ ၺွပ်းလႆႈၶႃႈၼႃႇ။ ပလိၵ်ႈ တမ်းရူတ်ႇထႆးၶဝ် ၺွပ်းလႆႈတီႈၵၢၼ်ႇၸၼပူႇရီႇၶႃႈ။ တေတေႃႉႁေ ပဵၼ်ၶွင်မၢၼ်ႈၶႃႈၼႃႇ။ ဢၼ်တေတေႃႉႁေ ၶၢမ်ႈမႃးၽင်ႇမၢၼ်ႈ ၺွပ်း ၵၢၼ်ႇၸၼပူႇရီႇၼႆႉ မၼ်းတေပဵၼ် ထႅင်ႈၽင်ႇၼိုင်ႈ ၽၢႆႇထႅင်ႈႁမ်ႉ ၶဝ်တေဢၢၼ်းတေႃႉၵႂႃႇတီႈၽလႃးသၢမ်သူႇၼၼ်ႉၶႃႈၼႃႇ ၽၢႆႇမၢၼ်ႈ။ တႃႇတေတေႃႉၵႂႃႇၼႆႉ ၵႂႃႇၺႃးပလိၵ်ႈပႂ်ႉၺွပ်းဢဝ်လီလီၼႆၶႃႈၼႃႇ။ ၼႂ်းၼၼ်ႉပႃးၵႂႃႇဢီႈသင်လၢႆလၢႆၼႃႇ ၼႂ်းသတႃးလိင်ႉၶႃႈ ၸၢၵ်ႈၵျူဝ်ႇတူႉၶႃႈၼေႃႈ ဢၼ်လူင်သီႇၸုမ်ႇၼႆၶႃႈ ဢၼ်ဢွၼ်ႇႁမ်ႉ 10 ၸုမ်ႇၼႆၶႃႈ ပရိၼ်ႇတႃႇပႃးသီႇလုၵ်ႈၼႆၶႃႈၼႃႇ။ ယဝ်ႉၵေႃႈပႃးၸၢၵ်ႈပၼ်ၵတ်း ဢႄးၵွၼ်းၼိုင်ႈလုၵ်ႈၼႆၶႃႈ။ ဝႃႈႁေၺွပ်းလႆႈယဝ်ႉၵေႃႈ ၸဝ်ႈလူတ်ႉၼႆႉ ယွမ်းႁပ်ႉတီႈတမ်းရူတ်ႇ တီႈၸဝ်ႈၼႃႈတီႈထႆးဝႃႈ တေႃႉပၼ်ၶႄႇၼႆၶႃႈၼႃႇ တေႃႉပၼ်ၶႄႇ ဢၼ်တႃႇတေၵႂႃႇႁဵတ်းၵၢၼ်ၸႃးၽႅၼ်ႉၼႆၶႃႈဝႃႈ မၼ်းၵူၼ်းႁေႃႈလူတ်ႉဢွၵ်ႇမႃး ယွမ်းႁပ်ႉဝႃႈၼင်ႇၼႆၶႃႈ။ ယဝ်ႉၵႂႃႇထႅင်ႈႁူဝ်ၼိုင်ႈၶႃႈၼႃႇ။ တပ်ႉပၢင်သဝ်း ၶိူင်ႈၵွင်ႈလူင် ဢၼ်သိုၵ်းတဢၢင်း TNLA ၵုမ်းၵမ်လႆႈတီႈသိုၵ်းမၢၼ်ႈဝႆႉ တီႈဝၢၼ်ႈတွင်ႇၶမ်း ၸႄႈဝဵင်းၼွင်ၶဵဝ် ၸိုင်ႈတႆးပွတ်းႁွင်ႇ တႄႇၼႂ်းႁူဝ်လိူၼ်မၢတ်ႉၶျ်မႃး တပ်ႉသိုၵ်းမၢၼ်ႈၶဝ်ႈလူမ်ႇတိုၵ်းသေ ယိုတ်းဢဝ်လႆႈမႃးၶိုၼ်းၼႆယဝ်ႉၼႆ တိုၵ်ႉၶိုၼ်ႈမႃးမိူဝ်ႈၵႆႈၶႃႈၼႃႇၼႆႉ လုၵ်ႉတီႈၽူႈတွႆႇႁွၵ်ႈဢွၵ်ႇမႃး ပွင်ႇဝႃႈမၢၼ်ႈသိမ်းလႆႈၶိုၼ်းၼၼ်ႉၶႃႈၼႃႇ။ ၶဝ်ၸႂ်ႉတိုဝ်းတရူၼ်းႁၢဝ်ႈႁႅင်းသေ ၶဝ်ႈမႃးလေႃႇတိုၵ်းႁၢဝ်ႈႁႅင်းၶႃႈၼႃႇ။ ၽၢႆႇတပ်ႉသိုၵ်းတဢၢင်းလင် ၸင်ႇလႆႈထွႆပၼ် တပ်ႉပၢင်သဝ်းဢၼ်ၵုမ်းၵမ်ဝႆႉလႆႈၵမ်ႈၽွင်ႈၼႆယဝ်ႉၼႆၶႃႈ။ ဝၼ်းမိူဝ်ႈၼႆႉၶႃႈၼႃႇ မၢင်ၵၼ်တေႃႇပေႃးယိုတ်းလႆႈၶိုၼ်းၶႃႈၼႃႇ တီႈတွင်ႇၶမ်းၼႆႉ မၢၼ်ႈသိမ်းလႆႈၶိုၼ်းၵမ်ႈၽွင်ႈယဝ်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ ႁၢင်ႈႁူဝ်ၼိုင်ႈ ယဝ်ႉၵေႃႈ ၵႂႃႇထႅင်ႈၶႃႈၼႃႇ။ ဢၼ်ၼႆႉ လုၵ်ႉတီႈၶၢဝ်ႇမႄႈၶွင်တႅမ်ႈဝႆႉၶႃႈၼႃႇ။ တီႈမိူင်းထႆးပွတ်းတွၼ်ႈၽၢႆႇတႂ်ႈၶႃႈၼႃႇ။ ပွတ်းၸၢၼ်းၼၼ်ႉၼႃႇၼႃႇ။ ပေႃးမိူင်းထႆးတႄႉ ၶဝ်ႁွင်ႉဝႃႈ ၽၢၵ်ႈတႂ်ႈ ၽၢၵ်ႈတႂ်ႈၼႆႉ ပွတ်းၸၢၼ်းၶႃႈၼႃႇ။ တီႈၸႄႈဝဵင်း ၸႄႈတွၼ်ႈၼႃႇ ၸႄႈတွၼ်ႈပၢတ်ႉတၼီႇ လႄႈၵေႃႈ ၼရႃႇထိဝၢတ်ႈ တီႈသွင်ဝၼ်းၼႆႉၶႃႈ ၵၼ်ႇတေႃးၶႃႈ တီႈသွင်တီႈၼႆႉၶႃႈၼႃႇ။ မိူဝ်ႈဝၼ်းထီႉ 9 ပူၼ်ႉမႃး ယၢမ်းၵၢင်ၶမ်ႈ ၺႃးထုၵ်ႇၸုမ်းၵေႃႇၵၢၼ်ႁၢႆႉမႃးပွႆႇမၢၵ်ႇသႂ်ႇၶႃႈၼႃႇ။ ၵူၼ်းပႂ်ႉယၢမ်းၶႃႈ လူႉတၢႆၵႂႃႇႁႃႈၵေႃႉ ယဝ်ႉၵေႃႈ လႆႈမၢတ်ႇၸဵပ်းၵႂႃႇ 13 ၵေႃႉ။ ဢၼ်ၼႆႉၼႆႉ ပွႆႇလူတ်ႉမႃးၶႃႈၼႃႇ။ ၵူၼ်းၽူႈၵေႃႇၵၢၼ်ႁၢႆႉၶဝ် ပွႆႇလူတ်ႉမႃး ၼႂ်းၵႃးၼၼ်ႉၵေႃႈ မၼ်းမီးဢၼ်ၶိူင်ႈဢၼ်ၸၢင်ႈတႅၵ်ႇ ယၢမ်းၶဝ်သင်ၶဝ် ဢၼ်ဢဝ်ရီႇမူတ်ႉ ဢဝ်ၶွၼ်ႇထရူဝ်ႇႁေ ထိင်းႁေ ဢၼ်ႁဵတ်းႁႂ်ႈတႅၵ်ႇၽူင်ႉလႆႈၸိူဝ်းၼႆႉ သႂ်ႇဝႆႉၼႂ်းၵႃးၼႆၶႃႈဝႃႈ ႁေၵေႃႈ ႁဵတ်းႁႂ်ႈၵူၼ်းလႆႈတၢႆၵႂႃႇ။ ဢၼ်ၼႆႉၵေႃႈ ယွၼ်းႁႂ်ႈပီႈၼွင်ႉၶဝ် ၸိူဝ်းႁဵတ်းၵၢၼ် ၸိူဝ်းၽၢၵ်ႈတႂ်ႈၸိူဝ်းၼၼ်ႉၶႃႈၼႃႇ ႁႂ်ႈၾၢင်ႉတူဝ်ၶႃႈၼႃႇ။ တီႈၵိုၼ်းၶွၼ်ႈ တီႈၵူၼ်းၼမ် သင်ဝႃႈတေၵႂႃႇတေမႃးၼႆၵေႃႈ ၾၢင်ႉၵၼ်ဢိတ်းၼိုင်ႈၶႃႈၼေႃႈ။ ၼႆႉၵေႃႈ ၶႃႈယၢမ်ႈပၼ်ၾၢင်ႉၵွၼ်ႇၼႃႇ ပွၵ်ႈၼိုင်ႈ။ ယဝ်ႉၵေႃႈ ၼႆႉၵေႃႈ လုၵ်ႉတီႈ DTV ၶႃႈ ၵၼ်ႇတေႃးၶႃႈ DVB TV News DVB ဢွၵ်ႇမႃးလၢတ်ႈမိူဝ်ႈၵႆႈၼႆႉ တိုၵ်ႉမီး 8 မိၼိတ်ႉၵူၺ်းၶႃႈၼႃႇ။ တီႈၼွင်ၸၢမ်ၵႃးၶႃႈ ဢၼ်မီးမိူင်းတႆးပွတ်းၸၢၼ်းၶႃႈၼႃႇ ၼွင်ၸၢမ်ၵႃးၶႃႈၼႃႇ ၸုမ်းသိုၵ်း PNO ႁႄႉႁၢမ်ႈ ဢမ်ႇပၼ်ပီႈၼွင်ႉၵူၼ်းၼႂ်းပိုၼ်ႉတီႈ ႁေႃႈႁိူဝ်းဢၼ်ပႃးၸၢၵ်ႈၼႆၶႃႈ။ ဢၼ်ၼႆႉတႄႇႁႄႉႁၢမ်ႈမႃး တႄႇမိူဝ်ႈလိူၼ်ထီႉ 1 ဢၼ်ပူၼ်ႉမႃး 2025 ၼႆႉၶႃႈၼႃႇ။ လိူၼ်ထီႉ 1 ၼႆႉၵေႃႈ ႁႄႉႁၢမ်ႈမႃး ဢမ်ႇပၼ်ႁေႃႈၼႆၶႃႈဝႃႈ။ ဢၼ်ပႃးၸၢၵ်ႈၼႆႉ ဢမ်ႇဝႃႈဢၼ်ယႂ်ႇ ဢၼ်ၵၢင် ဢၼ်လဵၵ်ႉ ဢမ်ႇလႆႈႁေမဵဝ်းၼႆၶႃႈ။ ပေႃးပႃးၸၢၵ်ႈ ဢၼ်လႆႈၼႆႉ ၵူၺ်းဢဝ်ႁိူဝ်းသၽႃႇဝၼၼ်ႉၶႃႈၼႃႇ ဢၼ်ဢဝ်တိၼ်ဢဝ်မိုဝ်းၽၢႆးၼၼ်ႉၵူၺ်းၼႃႇ။ ပေႃးပဵၼ်တၢင်းၼွင်ႁၢႆးယႃႈၸိူဝ်းၼႆႉ ပီႈၼွင်ႉတၢင်းၼႆႉ ဢဝ်တိၼ်ၽၢႆးၼၼ်ႉၼႃႇၼေႃႈ။ တီႈၼွင်ၸၢမ်ၵႃးၼႆႉ တေၸႂ်ႉႁၢင်ႈၽၢႆးတႄႉၵေႃႈ ၶႃႈၵေႃႈဢမ်ႇႁူႉၼႃႇ ၼႆတႄႉၵေႃႈ ပေႃးၽၢႆးတၢင်းသၽႃႇဝၵူၺ်းၶႃႈ ဝႃႈပၼ်ၽၢႆး။ ယွၼ်ႉၼၼ်လႄႈ ၵူၼ်းမိူင်းလႆႈထူပ်းလွင်ႈယၢပ်ႇၽိုတ်ႇတႄႉတႄႉဝႃႈဝႃႈၼႆၶႃႈၼႃႇ။ ဢမ်ႇၸၢင်ႈတၢင်ႇၶဝ်ႈတၢင်ႇၼမ်ႉတၢင်ႇၵုၼ်ႇသင်ၼၼ်ႉၶႃႈၼႃႇ။ ၼႂ်းၼွင်လူင်ၼႆႉ မီးမိူဝ်ႈပူၼ်ႉမႃး လိူၼ်ၾႅပ်ႇဝႃႇရီႇပူၼ်ႉမႃးၼႆႉ မီးၵူၼ်းဝၢၼ်ႈၵေႃႉၼိုင်ႈၼႆၶႃႈၼႃႇ ယၢမ်ႈႁေႃႈဢဝ်ႁိူဝ်းၸၢၵ်ႈႁေၵေႃႈ ၵႂႃႇႁေႃႈတူၺ်း။ ၽွင်းယၢမ်းၼၼ်ႉၼႆႉ ၸုမ်းသိုၵ်း PNO ၼႆႉ ဢဝ်ၵွင်ႈလမ်းယိုဝ်းတႄႉၼႆၶႃႈ။ ၵမ်းလီၶႃႈ ဢမ်ႇပဵၼ်သင်ၵႂႃႇၶႃႈၼႃႇ ၵူၼ်းၸၢႆးၵေႃႉၼၼ်ႉ။ ဝၢႆးႁဵတ်းၼၼ်ၵေႃႈ ၵူၼ်းမိူင်းတင်းသဵင်ႈၵေႃႈ ဢွၼ်ၵၼ်ၵူဝ်ၼၼ်ႉၶႃႈၼႃႇၼေႃႈ။ ၶဝ်ယိုဝ်းတႄႉလူင်ၼႆႉၼႆၵေႃႈ ဢမ်ႇႁတ်းဢွၵ်ႇ ဢမ်ႇႁတ်းဢဝ်ႁိူဝ်းၸၢၵ်ႈၵႂႃႇၸႂ်ႉထႅင်ႈၼႆၶႃႈ။ ၼႆႉၵေႃႈ ထႅင်ႈမူႇၼိုင်ႈ ယၢဝ်းၵႂႃႇၶႃႈၼေႃႈ။ ၶၼ်ငိုၼ်းလႄႈၶၼ်ၶမ်း မိူဝ်ႈၼႆႉမိူၼ်ၵဝ်ႇဢေႃႈၶႃႈၼႃႇ မိူၼ်မိူဝ်ႈၵၢင်ၼႂ်ဢေႃႈၶႃႈ ပႆႇလႅၵ်ႈလၢႆႈ။ ပေႃးၸိူင်ႉၼၼ် ယွၼ်းလိုဝ်ႈၵွၼ်ႇၶႃႈၼေႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇ ပႃႈၼၢင်းၶႃႈ မႂ်ႇသုင်။